မႂ်ႇသုင် မႂ်ႇသုင် ယၢမ်းဝၢႆးဝၼ်းၶႃႈၼေႃႈ။ မိူဝ်ႈၼႆႉၵေႃႈ တေမႃးလၢတ်ႈၼႄပီႈၼွင်ႉၶဝ် လွင်ႈဢၼ်ပွတ်းႁွင်ႇ ဢိတ်းၼိုင်ႈၶႃႈၼေႃႈ။ လွင်ႈၼႆႉ လွင်ႈတႄႉႁိုဝ် လွင်ႈဢမ်ႇတႄႉၼႆ ပီႈၼွင်ႉၶဝ် တေလႆႈထွမ်ႇလႆႈယိၼ်းၵၼ်ၵႂႃႇလႄႈ ပၼ်တၢင်းႁၼ်ထိုင်မႃးလႆႈၶႃႈၼႃ။ မိူၼ်ၸိူင်ႉၼင်ႇ ဢၢႆႈမႅင်းမူၼ်းတွမ်ၶီႈၶဝ်ၸိူဝ်းၼႆႉၶႃႈၼေႃႈ။ ဢၼ်ဢွၵ်ႇမႃးလၢတ်ႈလွင်ႈတႄႉၼႆႉ ၶႃႈႁဝ်းပႆႇႁၼ်ၼႆၶႃႈၼေႃႈ။ ဢၼ်ဝႃႈ ၶႃႈႁဝ်းၸၢႆးဝၼ်း သႂ်ႇႁၢႆႉပၢႆႉသီၶဝ်လႄႈ ၼႄးၶဝ်ယူႇၵူႈဝၼ်းၵူႈဝၼ်းၼၼ်ႉၼႆၶႃႈၼေႃႈ။ ဢၼ်ၶႃႈႁဝ်းလၢတ်ႈၼႆႉ ဢမ်ႇၸႂ်ႈလွင်ႈတႄႉႁႃႉၼႆ။ ၼႂ်းၼႃႈတီႈ ဢၼ်ၵဝ်ၶႃႈၶႂ်ႈထၢမ် ဢၼ်ၶႃႈႁဝ်းၶႂ်ႈထၢမ် လွင်ႈပဵၼ်တႄႉမီးတႄႉ ၼႂ်းပိုၼ်ႉတီႈၼၼ်ႉၼႆၶႃႈၼေႃႈ။ ၼႂ်းပိုၼ်ႉတီႈ ဢၼ်တီႈဝႃႈ ၵဝ်ၶႃႈလၢတ်ႈၵႂႃႇယဝ်ႉ မၼ်းဢမ်ႇၸႂ်ႈ ဢၼ်ဝႃႈၼၼ်ႉၶႃႈၼႃ။ ၵဝ်ၶႃႈၵေႃႈ ၶႂ်ႈႁူႉၵႄႈ ၵဝ်ၶႃႈၶႂ်ႈထၢမ်တူၺ်း လွင်ႈပုၼ်ႈသူဝ်ႇတူဝ်။ ၵူၺ်းၵႃႈ ၼႂ်းၽူႈၶၢၼ်ပၢၵ်ႇၶဝ် ဢၼ်ၵပ်းသိုပ်ႇတိတ်းတေႃႇလႆႈၼၼ်ႉ ဢမ်ႇမီးၽႂ်သေၵေႃႉၼႆၶႃႈၼေႃႈ။ ဢၼ်တိတ်းတေႃႇလႄႈ ဢၼ်ယူႇယူႇ တွပ်ႇမႃးပၼ် ၼိုင်ႈၵမ်းၼိုင်ႈၶေႃႈ လၢတ်ႈဝႃႈ ၵဝ်ဢမ်ႇမီးသင်လၢတ်ႈတေႃႇမႂ်း ဢၼ်ဝႃႈၼၼ်ႉ မီးဢၢႆႈလွႆၶေႃၵေႃႉလဵဝ်ဝႆႉၶႃႈ။ လိူဝ်သေၼၼ်ႉ ဢၼ်လႃႇမႃးလႄႈ ဢၼ်ဝႃႈဢမ်ႇၸႂ်ႈလွင်ႈတႄႉၼၼ်ႉၼႆ တၵ်ႉၵႂႃႇတၢင်းသုၼ်ႇတူဝ်ၼႆႉ ဢမ်ႇႁတ်းတွပ်ႇမႃးၶႃႈၼႃ။ ယဝ်ႉၵေႃႈ မီးဢၢႆႈဝႃႉတူဝ်ၼိုင်ႈ ဢၼ်လၢတ်ႈမႃးယဝ်ႉၵေႃႈ ၶႂ်ႈမႃးႁႃယွၼ်းၵိၼ်သူၼ်တိၼ်ၼႆၵၼ်ၵူၺ်းၵႃႈၼႃ။ ဢၼ်ၼႆႉၶႃႈ။ ယဝ်ႉၵေႃႈ ဢၼ်တီႈဢၼ်ၶႃႈလႆႈဢဝ်တၢင်ႇလူင်းၵႂႃႇၸိူဝ်းၼၼ်ႉၼႆ ၽႂ်ၶႂ်ႈၶဝ်ႈၵႂႃႇတူၺ်းၼႂ်းၽဵတ်ႉမၼ်းၵေႃႈ ၶဝ်ႈၵႂႃႇ ယဝ်ႉၵေႃႈ ၶဝ်ႈၵႂႃႇလႃႇလဵၼ်ႈလႆႈၶႃႈၼႃ။ မၼ်းပဵၼ်ၵူၼ်း မိူၼ်ၸိူင်ႉႁိုဝ် ၵူၼ်းၵႃႉမၢၵ်ႇမဵတ်ႉၼၼ်ႉၶႃႈၼႃၼေႃႈ။ ပိူၼ်ႈ မၼ်းပဵၼ်ၸိူင်ႉၼၼ်။ မိူဝ်ႈပူၼ်ႉမႃး ၼႂ်းဝၼ်းထီႉ 25၊ 2 လိူၼ် ပီ 2025 ၼၼ်ႉ ၵူၼ်းဝၢပ်ႇထူပ်းႁၼ် ၶၢပ်ႈတူဝ်တၢႆ ဢွၼ်ႇယိင်းၼုမ်ႇ သၢမ်ၵေႃႉ ၺႃးၶႃႈႁႅမ်တၢႆပႅတ်ႈဝႆႉ ၽၢႆႇတူၵ်းဝၢၼ်ႈၼႃးမၢၵ်ႇၶေႃ ၼႂ်းၸႄႈဝဵင်းသီႇပေႃႉ ၸႄႈတွၼ်ႈၵျွၵ်ႉမႄး ၸိုင်ႈတႆးပွတ်းႁွင်ႇ ယူႇတီႈၵႄႈၵၢင် သိုၵ်းၵူဝ်းၵၢင်ႉၶဝ် လႆႈၵဵပ်းၽဝ်ပႅတ်ႈ ဝႃႈၼႆ။ ၵူၼ်းပိုၼ်ႉတီႈဝဵင်းသီႇပေႃႉ လၢတ်ႈတီႈၽူႈသိုဝ်ႇၶၢဝ်ႇ ပဵၼ်ၼၢင်းယိင်းၼုမ်ႇသၢမ်ၵေႃႉ ဢႃႇယုတေမီးမွၵ်ႈ 14 ထိုင် 18 ပီၼႆႉၵူၺ်း ၺႃးၶႃႈႁႅမ်တၢႆသေ ပႅတ်ႈဝႆႉ ၽၢႆႇတူၵ်းဝၢၼ်ႈၼႃးမၢၵ်ႇၶေႃ တၢင်းလူင်းၵႂႃႇ တႃႈလူင်ၼၼ်ႉ။ ၼၢင်းယိင်းသၢမ်ၵေႃႉၼၼ်ႉ ၺႃးပွႆႇပူၺ် သႂ်ႇၵူၼ်ပွတ်း သိူဝ်ႈပွတ်းသေ ပႅတ်ႈဝႆႉ ႁိမ်းၶၢင်ႈတၢင်း ၸိူင်ႉၼႆ။ ယဝ်ႉၵေႃႈ တီႈတူဝ်ၶဝ်ၼၼ်ႉ မီးႁွႆးမၢတ်ႇၸဵပ်းဝႆႉ ဝႃႈၼႆ။ ပဵၼ်ၸိူင်ႉႁိုဝ်ၶႃႈ ၶၢဝ်ႇ ပွတ်းတွၼ်ႈၼႆႉ ၶႃႈႁဝ်းၵႆႉလႆႈႁၼ် ၼႂ်းၸုမ်းၶူဝ်းၶဵဝ်ၶဝ် ဢဝ်တၢင်ႇလူင်းဝႃႈ ၸွႆႈထႅမ်ပေႃႈမႄႈပီႈၼွင်ႉၵူၼ်းမိူင်း တီႈၼၼ်ႈတီႈၼႆႈ ၸွႆႈထႅမ် ႁႄႉၵင်ႈပၼ်ၽေးၶဵၼ်ၵူၼ်းမိူင်း ပွၵ်ႉၼၼ်ႉပွၵ်ႉၼႆႉ တီႈၼၼ်ႈတီႈၼႆႈၼႆ။ ၼႂ်းဝၼ်းမိူဝ်ႈၼႆႉ လုၵ်ႈဢွၼ်ႇယိင်းၼၢင်းသၢဝ်ႁဝ်းၶႃႈ ဢၼ်ထုၵ်ႇၸုမ်းၵျႃႇၽႅၼ်ႉ ႁိုဝ် ၸုမ်းမေႃလႅၼ် မိူၼ်ၸိူင်ႉၼင်ႇ ၵူၼ်းလူင်ဝၢၼ်ႈႁႆးၶဝ် မၢင်ၵေႃႉ လႆႈႁဵတ်းၸုမ်း လႆႈႁဵတ်းၵေႃႉၸုမ်းၵျႃႇၽႅၼ်ႉၼႆႉ ၸတ်းႁႃၼၢင်းယိင်း သၢဝ်တႆးဢွၼ်ႇ ဢသၢၵ်ႈ 10 ႁဵတ်းၵေႃႉၸုမ်းၵျႃႇၽႅၼ်ႉႁေ ၸတ်းႁႃပၼ်ၼၢင်းယိင်းတႆး ဢသၢၵ်ႈ ဢႃႇယု 13 တေႃႇထိုင် 30 ပီ ဢဝ်ၵႂႃႇသၢၵ်ႈပၼ်ၸုမ်းၵျႃႇၽႅၼ်ႉ ၸုမ်းၶႄႇမေႃလႅၼ်သေ ပေႃးဝႃႈၼႃႈတႃႁၢင်ႈလီ ဢိတ်းဢွတ်းလႄႈ ႁဵတ်းၸွမ်းၶေႃႈၸီႉသင်ႇၶဝ်ၼၼ်ႉၼႆၸိုင် ၶဝ်တေဢဝ်ၶၢႆၵႂႃႇပဵၼ်တေႃႇတေႃႇ မိူၼ်ၸိူင်ႉၼင်ႇ ပိူၼ်ႈၵႃႉၶၢႆဝူဝ်းၶၢႆသတ်းၼၼ်ႉၼႆ။ ဢၼ်ၼႆႉ ၸုမ်းၶူဝ်းၶဵဝ် ဢမ်ႇႁူႉဢမ်ႇႁၼ်ၸွမ်းၼႆၼၼ်ႉ မၼ်းဢမ်ႇပဵၼ်လႆႈ။ ၵွပ်ႈပိူဝ်ႈၼၼ်လႄႈ တူဝ်တၢႆဢွၼ်ႇယိင်း ဢၼ်သၢမ်ၵေႃႉ ဢၼ်ပူၼ်ႉမႃးၼႆႉ လႆႈယိၼ်းၶၢဝ်ႇဝႆႉၸိူင်ႉၼႆ ပဵၼ်ၸႂ်လီၸွမ်းယူႇၶႃႈႁႃႉ။ ဢၼ်လူဝ်ႇၵဵပ်းသိုၵ်းၵေႃႈ သမ်ႉလူဝ်ႇၵဵပ်း၊ ဢၼ်လူဝ်ႇဢဝ်တၢႆၵေႃႈ လူဝ်ႇဢဝ်တၢႆ၊ ဢၼ်ႁဵတ်းမိူၵ်ႈႁဵတ်းလိူင်ႇ တေႃႇၵူၼ်းမိူင်းၸိူင်ႉၼႆၼၼ်ႉ ပဵၼ်ၽႂ်ၼႆ ၼႂ်းၸုမ်းၶူဝ်းၶဵဝ် ဢမ်ႇႁူႉၼႆ ယႃႇပေလၢတ်ႈၶႃႈ။ ပေႃးသူႁူႉဝႃႈ မၼ်းပဵၼ်လွင်ႈတႄႉယူႇ ပေႃးၼႆၸိုင် ၼႂ်းၶၢဝ်းယၢမ်း ဢၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ တူၵ်းတၢင်းလိူတ်ႇတၢင်းမႆႈလႄႈ ဢၼ်ယူႇဝႆႉတီႈၵတ်းတီႈယဵၼ် လႄႈ ဢႃးၵူဝ်းပိုင်ႈဢိင်သူ ႁႄႉၵင်ႈပၼ်ၼၼ်ႉ မၼ်းဢမ်ႇပဵၼ်မႃးလႆႈသေပွၵ်ႈလႄႈ ဢၼ်ၵူၼ်းဢွၵ်ႇၶၢဝ်ႇ ယူႇမိူင်းပိူၼ်ႈသေ လၢတ်ႈလွတ်ႈလွတ်ႈလႅဝ်းလႅဝ်းၼၼ်ႉ သူသမ်ႉဝႃႈ ဢမ်ႇမေႃလဵပ်ႈႁဵၼ်း ဢမ်ႇမေႃတူၺ်းထိုင်ၵၢၼ်ၸိူဝ်ႉၸၢတ်ႈ ဢမ်ႇႁၵ်ႉၸိူဝ်ႉၸၢတ်ႈလႄႈ ပၢႆႈဝၢၼ်ႈပၢႆႈမိူင်း ဢၼ်ဝႃႈၼၼ်ႉ ၼႂ်းတႃသူၼၼ်ႉ ဢဝ်သင်သႂ်ႇဝႆႉၶႃႈ။ ဢမ်ႇၼၼ် ဢဝ်ၶႆႇႁမ်ၶႃႈႁဝ်းသႂ်ႇဝႆႉႁႃႉ ၼႂ်းႁူၺ်ႇတႃသူၸဝ်ႈၼၼ်ႉ ၶႂ်ႈဝႃႈၼႆၶႃႈဢေႃႈ။ မၢင်ၵမ်း ၸႂ်ႈႁိုဝ်ဢမ်ႇၸႂ်ႈၼႆ ၶိုၼ်းၵႂႃႇဝူၼ်ႉတူၺ်းၶႃႈ။ လွင်ႈၼႆႉ ၵူၼ်းမိူင်းပိုင်ႈဢိင်ၸႂ်ယႂ်ႇတပ်ႉသိုၵ်း တပ်ႉသိုၵ်းသမ်ႉပေႉၵိၼ်ၵူၼ်းမိူင်းလႄႈ မိူၵ်ႈတေႃႇၵူၼ်းမိူင်းၼၼ်ႉၵူၺ်း။ ပေႃးဝႃႈၵဝ်ၶႃႈလၢတ်ႈၵႂႃႇ သမ်ႉဝႃႈၵဝ်ၶႃႈၼႆႉ ဢမ်ႇမေႃလဵပ်ႈႁဵၼ်း ၽူႈၶၢၼ်ပၢၵ်ႇၼႂ်းၸုမ်းသူၼၼ်ႉ ႁႂ်ႈမၼ်းမႃးဢုမ်ဝႆႉတီႈဢၼ်ငၢမ်ႈၶႃၶႃႈႁဝ်းၼႆႉသေ မၼ်းတေၸၢင်ႈလႅတ်းၶိုၼ်ႈမႃးၶႃႈ လွင်ႈၼႆႉ။ ပေႃးတေလၢတ်ႈၸိူင်ႉၼႆ သမ်ႉတေဝႃႈလၢတ်ႈၵႂၢမ်းတႂ်ႈသိၼ်ႈတႂ်ႈသိူဝ်ႈ လၢတ်ႈၵႂၢမ်းၸိုမ်ႈၸႂ်ၵူၼ်းငိူဝ်ႈၸိူင်ႉသူၼၼ်ႉ လိူဝ်သေသေၼႄပိူၼ်ႈၼႆႉ ဝႃႈႁင်းပိူၼ်ႈယူႇတိၵ်းတိၵ်းၼႆႉ သူဢမ်ႇမီးဢွၵ်းဢေႃသင်ၼႃႇ တေလၢတ်ႈၼႄႁေ လွင်ႈတၢင်းဢၼ်ပိူၼ်ႈဢဝ်ၵူၼ်းမိူင်းတႆးတၢႆယူႇၵူႈဝၼ်းဝၼ်းၼႆႉ သူယၢမ်ႈလၢတ်ႈယူႇႁႃႉ၊ သူယၢမ်ႈတႅၵ်ႈၼိူင်းယူႇႁႃႉ၊ သူယၢမ်ႈလၢတ်ႈလွင်ႈၸိုဝ်ႈၸႂ်ႈယူႇႁႃႉ၊ သူယၢမ်ႈလၢတ်ႈလွင်ႈတႄႉယူႇႁႃႉၼႆ ၼႂ်းဝၼ်းမိူဝ်ႈၼႆႉ တွပ်ႇပၼ်လူး။ ဢၼ်ဢၢႆႈလွႆၶေႃး ဢမ်ႇႁတ်းလၢတ်ႈတေႃႇၶႃႈႁဝ်းၸၢႆးဝၼ်းၼၼ်ႉ ၵွပ်ႈသင်လႃႇ၊ ၵွပ်ႈမၼ်းဢမ်ႇမီးၵႂၢမ်းတွပ်ႇဢၼ်တႄႉမၼ်းလႄႈ ဢၼ်ၶႃႈႁဝ်းၸၢႆးဝၼ်းသမ်ႉ ပဵၼ်ယူႇပဵၼ်ၵၢင် တႃႇၵူၼ်းမိူင်းသေ ထၢမ်လွင်ႈတႄႉ ဢၼ်ပဵၼ်ၵူၼ်းယူႇၼႂ်းတပ်ႉသိုၵ်းသေလၢတ်ႈၼၼ်ႉၶႃႈၼႃႇ။ ပဵၼ်ၸိူင်ႉႁိုဝ်ၶႃႈ။ ၼႂ်းဝၼ်းမိူဝ်ႈၼႆႉ ပေႃးဝႃႈၵူၼ်းမိူင်းတႆးႁဝ်းၶႃႈ ထုၵ်ႇႁဵတ်းၸိူင်ႉၼၼ်ၸိူင်ႉၼႆၼႆၵေႃႈ ၶႃႈပေႉယိၼ်းၸဵပ်းၸႂ်ၶႃႈၼႃႇ။ မႂ်းႁဵတ်းသိုၵ်းၼႆႉ မႂ်းႁဵတ်းဝႆႉတွၼ်ႈတႃႇသင်ဢႃႈ၊ မႂ်းႁဵတ်းဝႆႉပဵၼ်တႃႇၶီႈၶႃႈ ႁႂ်ႈပိူၼ်ႈယဵပ်ႇၼိူဝ်ၸိၵ်းႁူဝ်မႂ်း ၵူၼ်းတၢင်ႇၸၢဝ်းၶိူဝ်းမႃးၸိၵ်းႁူဝ်မႂ်း ၸႂ်ႉလဵၼ်ႈယူႇ ႁဵတ်းၼႆႁႃႉ၊ ၶႂ်ႈဝႃႈၼႆၼႃႇ။ ပေႃးပိူၼ်ႈလၢတ်ႈလွင်ႈတႄႉၼႆ ဝႃႈပိူၼ်ႈသႄႉပိူၼ်ႈၼႄ ဝႃႈၸိူင်ႉၼၼ်ၸိူင်ႉၼႆဢႃႈ၊ လဵင်ႉၶဝ်ႈသုမ်းၶဝ်ႈ လဵင်ႉၶဝ်ႈပိူင်ၶဝ်ႈသုၵ်းဝႆႉ ၸိူင်ႉသူၼႆႉၼႃႇ။ ပေႃးပဵၼ်ၵူၼ်းမိူင်းပိူၼ်ႈဢႃႈ ပိူၼ်ႈႁႅမ်ပႅတ်ႈ၊ ပေႃးပဵၼ်ၵူၼ်းမိူင်းပိူၼ်ႈ ပိူၼ်ႈႁႅမ်တၢႆပႅတ်ႈမူတ်းဢႃႈ။ ၵူၼ်းပႅတ်ႉလၢႆၸိူင်ႉသူၼႆႉ ၵူၼ်းမေႃလွၵ်ႇမေႃလႅၼ် ၵူၼ်းမေႃပႅတ်ႉၵိၼ်ပိူၼ်ႈ ၵူၼ်းမေႃထမ်ႇမတဵၵ်းၵိၼ်ပိူၼ်ႈၸိူဝ်းၼႆႉၼႃႇ တေလၢတ်ႈၼႄ။ ၵွပ်ႈပိူဝ်ႈၼၼ်ၼႆ ဢၼ်တီႈပဵၼ်တႄႉမီးတႄႉၼႆႉ ပိူၼ်ႈလၢတ်ႈလႆႈဝႃႈ ဢမ်ႇၸႂ်ႈ ဢမ်ႇၸႂ်ႈဝႃႈ တႃမႂ်းမီးသင်ဢႃႈဝႃႈ။ ပိူၼ်ႈလၢတ်ႈဝႃႈ လွင်ႈၼၼ်ႉပဵၼ်ၸိူင်ႉၼႆ လွင်ႈၼၼ်ႉပဵၼ်ၸိူင်ႉၼႆ ဝႃႈပိူၼ်ႈသႄႉပိူၼ်ႈၼႄဝႃႈ လွင်ႈတႄႉၼၼ်ႉ မႂ်းႁတ်းလၢတ်ႈဢွၵ်ႇမႃးႁႃႉ။ ၵွပ်ႈပိူဝ်ႈသင် ၵဝ်တၵ်ႉၵႂႃႇတၢင်းသုၼ်ႇတူဝ်ၼၼ်ႉ ၵဝ်ၶႂ်ႈႁူႉလွင်ႈတႅတ်ႈတေႃးမၼ်း ဢၢႆႈလွႆ ၼႅၼ်ႈပေႃးၶႅမ်ႉၶႃႈၼေႃႈ။ လၢတ်ႈလွင်ႈတႄႉ မႂ်းႁတ်းယူႇႁႃႉ။ ပိူၼ်ႈဢဝ်ၵူၼ်းမိူင်းတႆးတၢႆ ပိူၼ်ႈႁဵတ်းတၢၼ်ႇၼႆႉၼႄႇ မႂ်းတိုၵ်ႉဝူၼ်ႉဝႃႈ တၢင်းၸဵၼ်းၸႃး တၢင်းလႅတ်းမႂ်း တိုၵ်ႉမီးမွၵ်ႈႁိုဝ်လႃႇ။ ၼႄႇပိူၼ်ႈ ၼႅတ်ႈၵႅၵ်ႉၼႆႉ မၼ်းပဵၼ်တၢႆမႂ်း မၼ်းပဵၼ်တႆးၶဵဝ်မႅင်းမူၼ်းတွမ်ၶီႈႁႃႉတေႃႈ။ ပဵၼ်ၸိူင်ႉႁိုဝ် ပေႃးသႄႉၼႄႇပိူၼ်ႈဝႃႈ ပိူၼ်ႈမေႃလဵပ်ႈႁဵၼ်းၵၢၼ်မိူင်း ဢၼ်မႂ်းလဵပ်ႈႁဵၼ်းၵၢၼ်မိူင်း ဢၼ်မီးသင်ဢႃႈဝႃႈ၊ ဢၼ်မႂ်းႁဵတ်းတႃႇၵူၼ်းမိူင်း ဢၼ်မီးသင်ဝႃႈ ဢၢႆႈၶဵဝ်မႅင်းမူၼ်းတွမ်ၶီႈၸိူဝ်းၼႆႉ။ လၢႆးၸီးၵၢၼ်းသူ ဢဝ်ၸီးၵၢၼ်းၵႅၵ်ႉလၢႆလၢႆဢႃႈ၊ ၸီးၵၢၼ်းမႃႇၼႃႉၵႂႃႇမႃးၸႂ်ႉ၊ ၸီးၵၢၼ်းဝႃႉမႃးၸႂ်ႉ ၼႂ်းဝၼ်းမိူဝ်ႈၼႆႉ။ ဢၼ်တႃႇတေထႅမ်ႁႅင်းသိုၵ်းလူင်းမႃးၼၼ်ႉ မႃးတႃႇတေ ပဵၼ်ၸိူင်ႉႁိုဝ် ဢၼ်ထႅမ်ႁႅင်းသိုၵ်းလူင်းမႃးၸွမ်းလႅၼ်လိၼ်ၼၼ်ႉ မႃးတိၵ်းတိၵ်းလႃႈ၊ မႃးတိၵ်းတိၵ်းၼႃႈ။ ဢၼ်ၼႆႉ လွႆၶေႃးတၢင်ႇလၢတ်ႈဝႃႈ သိုၵ်းဝႃႉထႅမ်ႁႅင်းသိုၵ်းၶဝ်ႈၸူးလွႆတႆးလႅင်း ဢၼ်ၼၼ်ႉလူင်းမႃးလႃႈ၊ သိုၵ်းလွႆတႆးလႅင်း ပိူၼ်ႈၵျိူၵ်ႈၼႃႇ ၼႃႈ၊ ပိူၼ်ႈလူဝ်ႇၽဵတ်ႇပႂ်ႉတိၼ်လွႆပိူၼ်ႈၼႃႈ၊ ၶိုၼ်ႈမႃးလူင်းမႃးလႄႈ။ ပေႃးပဵၼ်ၸၢဝ်းၶိူဝ်းပိူၼ်ႈၼႆႉ ယုၵ်ႉယွင်ႈဢၢမ်း ၼႃႈ၊ ပေႃးပဵၼ်ၸၢဝ်းၶိူဝ်းပိူၼ်ႈၼႆႉ ယွင်ႈဢၢမ်း လီဢၢမ်း လီယုၵ်ႉယွင်ႈ ဢဝ်ၵုင်ႇမုၼ်၊ ပေႃးဝႃႈ တိၼ်ပိူၼ်ႈတၢင်ႇဝႆႉၼိူဝ်ႁူဝ်သူလႃႈ ၼႃႈ။ ၼႂ်းဝၼ်းမိူဝ်ႈၼႆႉ ပႆတႆးတေႃႇတႆး ပဵၼ်ၽူႈၶဵၼ် ဢၢႆႈလၢႆး ၵူၼ်းဝႃႈယူႇဝၢၼ်ႈမိူင်းထႆး ၵူၼ်းငိူဝ်ႈ ႁဝ်းၼႆႉ ႁဝ်းငိူဝ်ႈမေႃႁဵတ်းပေႉၵိၼ်ပိူၼ်ႈဢႃႈ ၼႃႈ။ တၢင်းလႅတ်းၸိူင်ႉသူၼၼ်ႉၼႃႈ လႅတ်းဝႆႉဢုမ်တႂ်ႈငၢမ်ႈၶႃၵေႃႈၼႆဝႃႈၼႆ တေလၢတ်ႈၼႄ ပဵၼ်ၸိူင်ႉႁိုဝ်ဢႃႈ။ ဢၼ်ၼႆႉၵေႃႈ သိုၵ်း SSPP ၵဵပ်းငိုၼ်းသေဢမ်ႇၵႃး ၺွပ်းၵူၼ်းထႅင်ႈ။ မိူဝ်ႈၼႂ်းဝၼ်းထီႉ 1 3 လိူၼ် ပီ 2025 ၼႆႉ ၸုမ်းသိုၵ်းၶူဝ်းၶဵဝ် SSPP ၺွပ်းၵူၼ်းမိူင်းဝၢၼ်ႈႁႆႈၶၢႆး ဢိူင်ႇပႃႇၶီး ၸႄႈဝဵင်းႁူဝ်ပူင်း 10 ၵေႃႉပၢႆ လႄႈ ဝၢၼ်ႈၼႃးလူင် ဢိူင်ႇမိူင်းပဵင်း ၸႄႈဝဵင်းႁူဝ်ပူင်း ထႅင်ႈလၢႆၵေႃႉ။ လိူဝ်သေၼၼ်ႉၵေႃႈ ၵူၼ်းမိူင်းလႆႈသႂ်ႇၶဝ်ႈငိုၼ်း ပၼ်ၸုမ်းၶူဝ်းၶဵဝ် SSPP ၼႆႉ ႁူဝ်ပၢၵ်ႇပုင်း ႁူဝ်ပၢၵ်ႇသႅၼ် လၢႆလၢႆဢၼ်လၢႆမဵဝ်း ဝႃႈၼႆ။ ၶဝ်ယွၼ်းၵူၼ်းၼၼ်ႉ ၼိုင်ႈ ဝၢၼ်ႈႁႆႈၶၢႆး လႆႈသႂ်ႇၶဝ်ႈသၢၼ် ယွၼ်းၼွမ်းၶႃႈ ၼိုင်ႈ ဝၢၼ်ႈႁႆႈၶၢႆး လႆႈသႂ်ႇၶဝ်ႈသၢၼ် 200 ပုင်းပၢႆ 2 လိူၼ်ပႆႇလႆႈ ပေႃးမႃးယွၼ်းထႅင်ႈယဝ်ႉ။ သွင် ငိုၼ်းပေႃးၵူၼ်းဢေႇၼႆ ၼိုင်ႈႁိူၼ်း 750,000 750,000 ပေႃးႁိူၼ်းၼမ်တေႃႇ ၼိုင်ႈၵေႃႉ 150,000 150,000 ၼိုင်ႈဝၢၼ်ႈလင်ႁိူၼ်းပၢၵ်ႇပၢႆၼႆ ငိုၼ်းဢၼ်လႆႈသႂ်ႇပၼ်ၸုမ်းၶူဝ်းၶဵဝ် SSPP ၵေႃႈ ၼပ်ႉပၢၵ်ႇသႅၼ် ထိုင်သွင်ပၢၵ်ႇသႅၼ်ၼႆႉၵေႃႈ တိုၵ်ႉသႂ်ႇယဝ်ႉၵႂႃႇ မီးလိူၼ်ပၢႆၵူၺ်း ပေႃးမႃးယွၼ်းထႅင်ႈ တေလႆႈသႂ်ႇထႅင်ႈယဝ်ႉဝႃႈၼႆ။ သၢမ် ထူဝ်ႇၵႃး တႃႇတၢင်ႇသူင်ႇၶဝ်ႈ ၶဝ်မိူဝ်း ၶဝ်လူဝ်ႇၼၼ်ႉ ၼိုင်ႈဝၼ်းလႆႈပႂ်ႉပၼ်သွင်ၵၼ်း သွင်ၵၼ်း ၵူႈဝၢၼ်ႈၼႆယဝ်ႉ။ သီႇ ၽိုၼ်းၸုတ်ႇႁုင်ၶဝ်ႈ လဵင်ႉတွင်ႉတူဝ်ၶဝ်ၵေႃႈ ယွၼ်းၵူၼ်းမိူင်း ႁႂ်ႈႁဵတ်းပၼ် တီႈၸႂ်တႆး တီႈၸႂ် ဢၵျၢင်ႉတၢင်းယၢမ်ႈ ၼႂ်းသိုၵ်းၶူဝ်းၶဵဝ် ပဵၼ်ၸိူင်ႉႁိုဝ် ဢၼ်ပုင်ႇၽၢင်ႁၢင်ႈတီႈတႅမ်ႇတၢင်ႇလူင်းမႃးၸွမ်းၼႆႉ ဢမ်ႇၸႂ်ႈတႆး ပဵၼ်ဝႃႉတင်းပိုၵ်း ပဵၼ်ဝႃႉတင်းပိုၵ်းၶႃႈ။ ယွၼ်ႉပိူဝ်ႈဝႃႈ ပဵၼ်သိုၵ်းၵိၼ်ၸၢင်ႈ ပိူၼ်ႈႁဵတ်းၸိူင်ႉႁိုဝ်ၵေႃႈ ၵႃႈလႆႈႁဵတ်းၸွမ်းၼင်ႇ ၶေႃႈဢၢင်ႈၵၢင်ၸႂ်ၸဝ်ႈၵဝ်ႇ ဢမ်ႇမီးဢႃႇၼႃႇၼၼ်ႉသေ တေႁဵတ်းႁႂ်ႈၵူၼ်းမိူင်းလႆႈတုၵ်ႉၶ တေႁဵတ်းႁႂ်ႈၵူၼ်းမိူင်းလႆႈယၢပ်ႇၽိုတ်ႇ တေႁဵတ်းႁႂ်ႈၵူၼ်းမိူင်းလႆႈၵိၼ်းၸႂ် တေႁဵတ်းႁႂ်ႈၵူၼ်းမိူင်းပဵၼ်ၼမ်ႉႁူၼမ်ႉတႃ ၸိူင်ႉၼႆယူႇ ၶိူဝ်းၶိူဝ်းယႂ်ႇယႂ်ႇ။ ၵွပ်ႈပိူဝ်ႈၼၼ်လႄႈ ၸႂ်ဢၼ်တီႈဝႃႈပဵၼ်တႆးဢၼ်ဝႃႈၼၼ်ႉ ၼႂ်းၸုမ်းၶူဝ်းၶဵဝ်မီးတီႈလႂ်။ ဢၼ်ၼႆႉၵေႃႈ ပေႃးဢၢႆႈလွႆၶေႃလႆႈထွမ်ႇလႆႈယိၼ်းၵႂႃႇယဝ်ႉ မႂ်းယူႇၼႂ်းပိုၼ်ႉတီႈ တႃမႂ်းဢမ်ႇမွတ်ႇ ဢဝ်တၢင်ႇလူင်းၼႄၵူၼ်းမိူင်းတင်းၼမ်ဢိတ်းၼိုင်ႈလႄႈ ၽူႈၶၢၼ်ပၢၵ်ႇ မႅင်းမူၼ်းၶဵဝ်တွမ်ၶီႈ ၶႂ်ႈဝႃႈၼႆဢႃႈ မၢင်ၵမ်း ၼႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ဢၼ်တီႈၶႃႈဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ပုၼ်ႈသုၼ်ႇတူဝ်ၶႃႈႁဝ်းတေလႆႈၽွၼ်းတၢင်းလီၵူႈလွင်ႈလွင်ႈၼႆ မၼ်းဢမ်ႇၸႂ်ႈၶႃႈၼႃႈ။ ဢမ်ႇၸႂ်ႈၽွၼ်းတၢင်းလီတႃႇတူဝ်ၶႃႈႁဝ်းသေလွင်ႈ။ ဢၼ်တီႈၶႃႈႁဝ်းလႆႈလၢတ်ႈ ပဵၼ်ၸိူင်ႉႁိုဝ် ဢၼ်ၶႃႈႁဝ်းလၢတ်ႈၼႆႉ ဢၼ်ဢၢႆႈလွႆၶေႃဝႃႈ ႁဝ်းပဵၼ်ၵူၼ်းၼႂ်းပိုၼ်ႉတီႈ ႁဝ်းလဵပ်ႈႁဵၼ်းၵၢၼ်မိူင်းၵၢၼ်သိုၵ်း ၼႂ်းဝၼ်းမိူဝ်ႈၼႆႉ လွင်ႈတႄႉမႂ်းလၢတ်ႈဢွၵ်ႇမႃးတီႈလႂ်ဝႃႈ။ ၵဝ်တႄႉ ၵဝ်ၶႂ်ႈဢဝ်လွင်ႈတႄႉဝႆႉ ၵဝ်ဢမ်ႇႁဵတ်းယိူင်ႈမႂ်းလူး။ ဢၼ်မႂ်းၵႂႃႇတတ်းတေႃႇဢဝ်တီႈၵဝ်လၢတ်ႈၸိူင်ႉၼၼ်ႁေ မႃးလူင်းၼၼ်ႉ မႂ်းၵေႃႇသူၼ်ႈတိၼ်ၵဝ်ၶိုၼ်းၵူၺ်းၼႃႈ။ မိူဝ်ႈလဵဝ်ၼႆႉ မႂ်းပဵင်းလိၼ်ၼႃႈ ၵဝ်ယဵပ်ႇဝႆႉၶီႈလိၼ်ႁေ မႂ်းတႃႇမႂ်းတေၽူဝ်ႇႁူဝ်ၶိုၼ်ႈမႃးလႆႈၼႃႈ မႂ်းမႃးၸပ်းသူၼ်ႈတိၼ်ၵဝ်ၼႆႉဝႆႉဢႃႈ။ မိူဝ်ႈလဵဝ်ၼႆႉ ဢၢႆႈလွႆၶေႃ လၢတ်ႈလွင်ႈတႄႉလႄႈ ဢၼ်မၼ်းပေႉၵိၼ်ပိူၼ်ႈ ဢၼ်မၼ်းလႃႇဝႃႈႁင်းပိူၼ်ႈယူႇ ၶိူဝ်းၶိူဝ်းယႂ်ႇယႂ်ႇၼႆႉ ၸိူဝ်ႉၸၢတ်ႈမႂ်းမီးၸိူင်ႉႁိုဝ်၊ တၢင်းယိူင်းဢၢၼ်းမႂ်းမီးၸိူင်ႉႁိုဝ်။ လိူဝ်သေသိုၵ်းငိူဝ်ႈဝၢၼ်ႈႁႆး ဢမ်ႇမီးၽႂ်လဵင်ႉမႂ်းဢဝ် တေႃႈလဵဝ်ၼႆႉ တေလၢတ်ႈၼႄ မႂ်းဢမ်ႇမီးတၢင်းၵႂႃႇဢဝ် တိုၵ်ႉတႅၵ်ႇဢဝ်တၢင်းၵႂႃႇမႂ်း လိူဝ်သေလႅၼ်ၵိၼ် ပႅတ်ႉၵိၼ် လွၵ်ႇလႃႇသိုၵ်းၶူဝ်းၶဵဝ်ဝၢၼ်ႈႁႆး ပိုတ်ႇသဵၼ်ႈတၢင်းဢၼ်ၶူဝ်းၶဵဝ်ဝၢၼ်ႈႁႆးလႃႇ ၵႂႃႇႁဵတ်းမိူၵ်ႈႁဵတ်းလိူင်ႈတေႃႇၵူၼ်းမိူင်းၼၼ်ႉၼႆႉ ၵဝ်ထၢမ်မၼ်းဝႃႈ ၵဝ်ၶႃႈလႆႈထၢမ်မၼ်းဝႃႈ ၼႂ်းမုၵ်ႉၸုမ်းၶူဝ်းၶဵဝ်ၼႆႉ ဢၼ်တီႈႁေႃႈၵူၼ်းမိူင်းတၢင်းမိူင်းၵိုင်ပၢႆႈၼၼ်ႉၼႆႉ မၼ်းႁတ်းတွပ်ႇၶႃႈ။ ႁတ်းတွပ်ႇဝႃႈ ဢမ်ႇၸႂ်ႈလွင်ႈတႄႉဝႃႈ ဝႃႈဢမ်ႇၸႂ်ႈၸိူင်ႉၼၼ်ၸိူင်ႉၼႆဝႃႈ။ ပဵၼ်ၸိူင်ႉႁိုဝ် ပေႃးပဵၼ်လွင်ႈတႄႉမႃး ၵမ်းၼႆႉ ၽႂ်လႃႇပဵၼ်ၵေႃႉတုၵ်ႉၶ ၽႂ်လႃႇပဵၼ်ၵေႃႉၵိၼ်းၸႂ် ၽႂ်လႃႇပဵၼ်ၵေႃႉဢၼ်တေမႃးၸွႆႈထႅမ်ၵူၼ်းမိူင်း။ ၼႂ်းဝၼ်းမိူဝ်ႈၼႆႉ ပေႃးဢမ်ႇၸွႆႈထႅမ်ၵူၼ်းမိူင်း ပေႃးၼႆၸိုင် ယႃႇပေလၢတ်ႈဝႃႈႁဵတ်းၵၢၼ်တႃႇၸိူဝ်ႉၸၢတ်ႈ ယႃႇပေလၢတ်ႈဝႃႈယႃႇႁဵတ်းၵၢၼ်ဝၢၼ်ႈမိူင်း။ ၵဝ်တေလၢတ်ႈၼႄသူႁေ ၵဝ်ၶႃႈတႄႉပဵၼ်ၵူၼ်းမိူင်းယူဝ်းယူဝ်းၵူၺ်း၊ ၵဝ်ၶႃႈဢမ်ႇလႆႈပဵၼ်သိုၵ်း၊ ၵဝ်ၶႃႈဢမ်ႇလႆႈပဵၼ်သိူဝ်၊ ၵဝ်ၶႃႈဢမ်ႇလႆႈမီးၵွင်ႈ၊ ၵဝ်ၶႃႈမီးသူပ်းၵႂၢမ်းလႄႈ လၢတ်ႈဢွၵ်ႇၵႂႃႇၵူၺ်း။ ပေႃးမၼ်းဢမ်ႇၸႂ်ႈလွင်ႈတႄႉ သူတေၵူဝ်ပိူၼ်ႈႁူႉႁဵတ်းသင် ႁႃႉ။ ဢၼ်ယၢမ်ႈဝႃႈ ၵဝ်ယၢမ်ႈပဵၼ်မႃးယဝ်ႉ ၸိူင်ႉၼၼ်ၸိူင်ႉၼႆ ၵဝ်ပေႉလီဢၢမ်းၼမ်ႉငိူဝ်ႈမႂ်း၊ ၵဝ်တႄႉၵဝ်ဢမ်ႇမေႃၵိၼ်ငိုၼ်းပိူၼ်ႈ ၵဝ်ဢမ်ႇမေႃလႅၼ်ပိူၼ်ႈ ၸိူင်ႉၼင်ႇမႂ်းဢႃႉ ၼႃႈ။ ယဝ်ႉၵေႃႈ လႄးႁူဝ်မႄႈတိၼ်ပိူၼ်ႈ ထိုင်ငၢမ်ႈၶႃပိူၼ်ႈၼႆႉ ၵဝ်ၵေႃႈဢမ်ႇယၢမ်ႈႁဵတ်း ၼႃႈ။ ဢၼ်လၢတ်ႈၶၢဝ်ႇယူႇၸိူဝ်းၼႆႉၵေႃႈ ပုၼ်ႈတႃႇဝႃႈ တပ်ႉသိုၵ်းၶႂ်ႈမႃးႁႄႉၵေႃႈႁႄႉ တပ်ႉသိုၵ်းၶႂ်ႈမႃးႁၢမ်ႈၵေႃႈႁၢမ်ႈ၊ ၵဝ်ၶႃႈဢမ်ႇလႆႈၵိၼ်ငိုၼ်းတပ်ႉသိုၵ်း၊ ၵဝ်ၶႃႈဢမ်ႇလႆႈၵိၼ်ငိုၼ်းတပ်ႉသိုၵ်း ၼႃႈ။ ဢၼ်တေမႃးလၢတ်ႈလႄႈ ႁႂ်ႈၵဝ်ၶႃႈၵိုတ်းလွင်ႈၵၢၼ်ၶၢဝ်ႇၵဝ်ၶႃႈၼႆႉ ၵဝ်ၶႃႈလၢတ်ႈႁႂ်ႈလူး ဝႃႈမီးၵူၼ်းမိူင်းၵူၺ်း။ ပေႃးဝႃႈၵူၼ်းမိူင်းဢွၵ်ႇမႃးလၢတ်ႈဝႃႈ ၸၢႆးဝၼ်းဢိူၺ်း မႂ်းဢမ်ႇလူဝ်ႇလၢတ်ႈယဝ်ႉ ၶၢဝ်ႇၼႆႉ မၼ်းဢမ်ႇၸႂ်ႈလွင်ႈတႄႉ၊ သိုၵ်းၶူဝ်းၶဵဝ်ၼႆႉလီၼႃႇဢိူဝ်ႈ၊ သိုၵ်းၶူဝ်းၶဵဝ်ၼႆႉ ႁႄႉၵင်ႈပၼ်ႁဝ်းဢိူဝ်ႈ၊ သိုၵ်းၶူဝ်းၶဵဝ်ၼႆႉ ဢမ်ႇပေႉၵိၼ်ႁဝ်းဢိူဝ်ႈ ၼႆ။ ဢၼ်ၼၼ်ႉၵူၺ်း ၵဝ်ၶႃႈတေၵိုတ်းၵမ်းလဵဝ်၊ သူဢမ်ႇလႆႈမႃးလၢတ်ႈလၢႆၵမ်း၊ သူဢမ်ႇလႆႈထၢမ်ႁႅမ်ပႅတ်ႈၸိူဝ်ႉပႅတ်ႈၶိူဝ်း သူဢမ်ႇလူဝ်ႇလႆႈထၢမ်ထွၼ်ပႅတ်ႈသဝ်ႁိူၼ်းၵဝ်လူး။ သဝ်ႁိူၼ်းၵဝ်ၼၼ်ႉၵေႃႈ မၼ်းပၵ်းၼိူဝ်လိၼ်၊ မၼ်းဢမ်ႇၸႂ်ႈၼင်လိၼ်ၼႆႉ မၼ်းဢမ်ႇၸႂ်ႈသူႁဵတ်းမႃး၊ ပဵၼ်ပူႇမွၼ်ႇၼၢႆးယႃႈႁဝ်းႁဵတ်းမႃးပၼ်ၵူႈၵေႃႉ။ ၵူၺ်းၵႃႈ ဢၼ်သူႁဵတ်းယူႇၼႂ်းဝၼ်းမိူဝ်ႈၼႆႉ လိၼ်ပူႇမွၼ်ႇၼႃးယႃႈႁဝ်းၼႆႉ သူသမ်ႉဢဝ်ၶၢႆၵိၼ် ၶၢႆၵိၼ် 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 ၶၢႆလဵင်ႉလုၵ်ႈလဵင်ႉမေး ၶၢႆလဵင်ႉၼႃႈႁိူၼ်းတႃယေးသူၵူၺ်း ဢမ်ႇႁဵတ်းပၼ်တႃႇၵူၼ်းမိူင်းၼႆ ၸႂ်ႈဢမ်ႇၸႂ်ႈၼႆ ၶိုၼ်းၵႂႃႇထၢမ်တူၺ်းလႄႈ ၶိုၼ်းၵႂႃႇထတ်းတူၺ်းလူး ၼႃႈ။ ဢၼ်ၼႆႉၵေႃႈ လွင်ႈတႄႉလူး၊ ပေႃးပိူၼ်ႈလၢတ်ႈလွင်ႈတႄႉ သမ်ႉၽိတ်းၸႂ်။ ပဵၼ်ၵူၼ်းဢၼ်ဝႃႈၼႆႉ လူဝ်ႇလႆႈလဵပ်ႈႁဵၼ်းဢေႃႈ။ ယႃႇပေၸုၵ်းယူႇၼိူဝ်ႁူဝ်မႄႈတိၼ်ၸဝ်ႈၵဝ်ႇႁေ ဢမ်ႇထုၵ်ႇတႃၸဝ်ႈၵဝ်ႇၼၼ်ႉ ထၢင်ႇဝႃႈပိူၼ်ႈၽိတ်း ထၢင်ႇဝႃႈပိူၼ်ႈမိူၵ်ႈ လူဝ်ႇလႆႈႁႅမ်တၢႆပႅတ်ႈတိၵ်းတိၵ်းၼၼ်ႉ မၼ်းၸႂ်ႈၼႃႈ။ ၶၼၢတ်ႈလုၵ်ႈလၢင်းၵၢင်တဝ်ႈ မႂ်းသွၼ်ဢမ်ႇလႆႈ ယဝ်ႉမႂ်းတေမႃးလၢတ်ႈဝႃႈ ၸီႉသင်ႇဝႃႈ ႁႅမ်တၢႆၵေႃႉၼၼ်ႉၼႆ ပေႃႉပႅတ်ႈၵေႃႉၼၼ်ႉၼႆ မၼ်းၸႂ်ႈၼႃႈ။ ၼႂ်းဝၼ်းမိူဝ်ႈၼႆႉ ပိူၼ်ႈႁဵတ်းႁၢင်ႈႁဝ်းတၢၼ်ႇႁိုဝ် ပိူၼ်ႈပေႉၵိၼ်ႁဝ်းတၢၼ်ႇႁိုဝ် ၽႅၼ်ႇလိၼ်ပူႇမွၼ်ႇၼႃးယႃႈႁဝ်း ဢၼ်ပဵၼ်တႆး သမ်ႉၸႂ်ႉပိူၼ်ႈထွၼ်ပႅတ်ႈသဝ်ႁၢၵ်ႈသဝ်ႁိူၼ်းပိူၼ်ႈ ႁၢၵ်ႈသဝ်ႁိူၼ်းပိူၼ်ႈႁေ ၸႂ်ႉၽဝ်ပႅတ်ႈႁိူၼ်းပႅတ်ႈယေးပိူၼ်ႈႁေ ဢၼ်ၼၼ်ႉ မႂ်းႁဵတ်းၵႄႈၼႃႇႁႃႉ။ ပေႃးပဵၼ်ပိူၼ်ႈမႃးယူႇပၵ်းသဝ်းၼႆတႄႉ ဢေႃႈၸဝ်ႈဢေႃႈၶႃႈ တႃႇတေႁႃပၼ်တီႈလိၼ်ပၼ်ပိူၼ်ႈယူႇၼႆ သိမ်းဢဝ်ႁိူၼ်းယေး ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်း ၵႂႃႇၶၢႆပၼ်ပိူၼ်ႈ ၵႂႃႇဢဝ်ပၼ်ပိူၼ်ႈၼႆ မၼ်းပဵၼ်ႁဵတ်းၵၢၼ်ၸိူဝ်ႉၸၢတ်ႈဢၼ်ဝႃႈႁႃႉ။ မႂ်းႁဵတ်းၵၢၼ်ၸိူဝ်ႉၸၢတ်ႈဢီႈသင်ဢၼ်ၼၼ်ႉ ႁဵတ်းၵၢၼ်ၸိူဝ်ႉၶိူဝ်းဢီႈသင်ဢၼ်ၼၼ်ႉ ႁဵတ်းၵၢၼ်တႃႇဝၢၼ်ႈမိူင်းဢီႈသင်ဢၼ်ၼၼ်ႉ ထၢမ်တူၺ်းၼူ။ ၼႂ်းမိူင်းတႆးပွတ်းႁွင်ႇ တီႈၼႂ်းၸႄႈဝဵင်းမိူင်းယႂ်ၼၼ်ႉ မီးသိုၵ်းၸဝ်ႈၼိုင်ႈလႄႈ တိုၵ်ႉလႆႈယူႇၵတ်းယူႇယဵၼ်ယူႇၵူၺ်း။ ယူႇၵတ်းယူႇယဵၼ်ၵေႃႈ ဢမ်ႇၸႂ်ႈဝႃႈ ၵူၼ်းမိူင်းၼႆႉ ဢမ်ႇလႆႈတုၵ်ႉၶ။ သင်ဝႃႈဢွၵ်ႇဝၢၼ်ႈၵႂႃႇ ပေႃးၼႆၸိုင် ပေႃးပဵၼ်လုၵ်ႈဢွၼ်ႇ ယိင်းၼၢင်းသၢဝ်ၼၼ်ႉၼႆႉ ၸုမ်းသိုၵ်းဝႃႉၶဝ် ႁွပ်ႈမူတ်းၶႃႈ။ ၼႂ်းဝဵင်းမိူင်းယႂ်ၼႆႉ မိူဝ်ႈတူၺ်းၼႃႈ ၵူၼ်းၵိၼ်ယႃႈသူႇယႃႈၵေႃႈ ၼမ်ၼႃႇ။ ဢမ်ႇဝႃႈမႄႈယိင်းၵူၼ်းၸၢႆး မိူဝ်ႈလဵဝ်ၼႆႉ ပေႃးသူၶႂ်ႈႁူႉ ယႃႇပေဝႃႈၵဝ်ၶႃႈဢမ်ႇႁူႉၼႃႈ။ ၼႂ်းၸႄႈဝဵင်းလႃႈသဵဝ်ႈၼႆႉ ၶႅပ်ႇၸႄႈဝဵင်းလႃႈသဵဝ်ႈ ဢၼ်ဝႃႈသိုၵ်းၶူဝ်းၶဵဝ်ထိုင်ၼၼ်ႉၼႆႉ ယႃႈမႃႉ ယႃႈၽိၼ်ႇ ယႃႈၽိူၵ်ႇၼႆႉ ၼမ်ၵူႈတီႈ ၶၢႆလွတ်ႈလွတ်ႈလႅဝ်းလႅဝ်း။ ဢမ်ႇဝႃႈၵူၼ်းၽၵ်းၵႃႈၵူၼ်းမိူင်း ဢမ်ႇဝႃႈၵူၼ်းသိုၵ်း ဢၼ်ဢဝ်မိူဝ်းပွႆႇပၼ်ပဵၼ်ပိူဝ်ႉၼၼ်ႉ ပဵၼ်ၵူၼ်းသိုၵ်းၶူဝ်းၶဵဝ်။ ဢၼ်ၶၢႆၼၼ်ႉသမ်ႉပဵၼ် ၵူၼ်းမေႃဢုပ်ႇမေႃလၢတ်ႈ မေႃၸမ်ၸႂ် ၸဝ်ႈၸႄႈဝဵင်းၶဝ်ၸိူင်ႉၼႆ ၼႂ်းၸႄႈဝဵင်းလႃႈသဵဝ်ႈ။ ၵူၺ်းၵႃႈ ဝၢၼ်ႈတႄႉၵေႃႈ ၶႃႈတေဢမ်ႇပႆႇလၢတ်ႈၼႃႈ၊ ဢိူင်ႇၼၼ်ႉၵေႃႈ ၶႃႈတေဢမ်ႇပႆႇလၢတ်ႈ။ ပေႃးသူၶႂ်ႈႁူႉလွင်ႈတႄႉ မႃးထၢမ်ၵဝ်ၶႃႈၼႆ၊ ယႃႇပေၵႂႃႇထၢမ်ပိူၼ်ႈ။ ၵမ်းၼႆႉ ပေႃးဝႃႈပိူၼ်ႈႁူႉၶၢဝ်ႇႁူႉငၢဝ်းၸိူင်ႉၼႆ သမ်ႉၵႂႃႇထၢင်ႇထိူမ် ပေႃႈမႄႈပီႈၼွင်ႉၵူၼ်းမိူင်းၸိူင်ႉၼၼ်၊ သူႁူႉၸၵ်းဢၢႆႈၼႆႉႁႃႉ၊ သူႁူႉၸၵ်း သူသူင်ႇၶၢဝ်ႇပၼ်ဢၢႆႈၼႆႉႁႃႉၼႆ။ ဢၼ်ၼႆႉ လွင်ႈတၢင်းၵႅၵ်ႉသူၵူၺ်းၼႃႈ၊ လွင်ႈတၢင်းၵႅၵ်ႉသူၵူၺ်း၊ မၼ်းဢမ်ႇၸႂ်ႈတၢင်းၵႅၵ်ႉၵူၼ်းမိူင်း။ ၵူၼ်းမိူင်းၼႆႉ ၸုမ်းသိုၵ်းၸုမ်းလႂ်မႃး ဢၼ်ၼႂ်းဝၼ်းမိူဝ်ႈၼႆႉ ၼႂ်းၸႄႈဝဵင်းမိူင်းတႆးပွတ်းႁွင်ႇၼၼ်ႉ ဢၼ်သူၼႆႉ ဢမ်ႇႁႄႉၵင်ႈပၼ်ပိူၼ်ႈသင်ႁဵတ်းဢိတ်း သမ်ႉပႆႇၸွႆႈမၢၼ်ႈၸွႆႈဝႃႉ သမ်ႉဝႃႈ ႁဝ်းၸိူဝ်းၼႆႉ သမ်ႉပဵၼ်ၵူၼ်းယႃႉၸိူဝ်ႉယႃႉၶိူဝ်း ယႃႉဝၢၼ်ႈယႃႉမိူင်း သႄႉၸၢတ်ႈတႆးႁဝ်းယူႇတိၵ်းတိၵ်း ဢၼ်ဝႃႈၼၼ်ႉ ၵဝ်ဢမ်ႇၼပ်ႉမႂ်းပဵၼ်တႆးလူး ၼႂ်းဝၼ်းမိူဝ်ႈၼႆႉၼႃႈ၊ ၵဝ်ဢမ်ႇၼပ်ႉမႂ်းပဵၼ်တႆးလူး၊ ၼပ်ႉဝႃႈမႂ်းပဵၼ်ႁႆးဢၼ်ၸပ်းဝႆႉတီႈငၢမ်ႈၶႃပိူၼ်ႈၼၼ်ႉ လူဝ်ႇဢဝ်ဢွၵ်ႇပႅတ်ႈၼၼ်ႉၵူၺ်းၼႃႈ။ တေလၢတ်ႈၼႄ လွင်ႈတၢင်းႁၢႆႉ လွင်ႈတၢင်းၵျႃႉၼႆႉ လူဝ်ႇၵျႃႉတေႃႇၽူႈၶဵၼ်ဢေႃႈ။ ဢမ်ႇၸႂ်ႈလူဝ်ႇၵျႃႉတေႃႇပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ဢမ်ႇမီးတၢင်းတေတႃႇတေတေႃႇသူႈၼၼ်ႉ။ ပေႃးပိူၼ်ႈပၢႆႈ သမ်ႉဝႃႈပိူၼ်ႈပၢႆႈ၊ ပေႃးဝႃႈပိူၼ်ႈပႅတ်ႈႁိူၼ်း သမ်ႉဝႃႈပိူၼ်ႈဢမ်ႇႁၵ်ႉၸိူဝ်ႉၸၢတ်ႈ။ ၼႂ်းဝၼ်းမိူဝ်ႈၼႆႉ သူပ်းမႂ်းၼၼ်ႉ မႃးဢူမ်ႁူဝ်မႄႈတိၼ်ႁေ လၢတ်ႈႁႃႉၼႆ။ ပေႃးလၢတ်ႈၸိူင်ႉၼႆ တွင်းမႂ်းၽိတ်းၸႂ်ၼႄႇ။ ဢၼ်ထၢမ်ႁႅမ်ထၢမ်ပေႃႉပိူၼ်ႈယူႇၸိူင်ႉၼႆ ႁႃႉ၊ မၼ်းပဵၼ်ၸိူင်ႉၼႆဢေႃႈ။ ၵႂၢမ်းလၢတ်ႈၵူၼ်းႁဝ်းၼႆႉ ပေႃးဝႃႈမၼ်းၵႂႃႇတွင်ႈၸႂ်ၽႂ်ယဝ်ႉၼႆ ၵူၼ်းမိူင်းတႆးဢၼ်လႆႈယၢမ်ႈၸဵပ်းမႃးၸိူင်ႉၼၼ်ၼႆႉ မၼ်းပဵၼ်ၸိူင်ႉႁိုဝ်ၼႆ ၶိုၼ်းၵႂႃႇဝူၼ်ႉတူၺ်းလူး ၼႂ်းဢွၵ်းဢေႃမႂ်း ပေႃးမၼ်းမီးယူႇၼႃႈ။ ၵဝ်ၶႃႈလႆႈလၢတ်ႈသိုဝ်ႈသိုဝ်ႈၼႆဢေႃႈ၊ ၵဝ်ၶႃႈဢမ်ႇမေႃလၢတ်ႈၼႄတၢင်းၵူတ်ႉ။ လွင်ႈပႅတ်ႉလႅၼ်ဢၼ်ဝႃႈၼၼ်ႉၵေႃႈ ၵဝ်ၶႃႈဢမ်ႇယၢမ်ႈပဵၼ်။ မၼ်းပဵၼ်ၸိူင်ႉႁိုဝ်လႃႇ။ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းၸၢႆးဝၼ်း တေၵိုတ်းလိုဝ်ႈဝႆႉတီႈၼႆႈ။ ဝၼ်းတၢင်းၼႃႈ သူၸဝ်ႈတိုၼ်းတေလႆႈထွမ်ႇငိၼ်းထႅင်ႈ။ ဢမ်ႇႁၢင်ႉၶႃႈ လွင်ႈတၢင်းဢၢႆႈၶဵဝ်မႅင်းမူၼ်းတွမ်ၶီႈၼႆႉၼႆ ယိၼ်းၸူမ်းၼႆႉ မႂ်ႇသုင်ၵူႈၵေႃႉၶႃႈ။